ယိၼ်းသဵင်ႁႃႉၼႆႉ ယိၼ်းသဵင်ၶႃႈ။ မႂ်ႇသုင်ၶႃႈ။ ၶိုၼ်ႈမႃးၼႄႈ။ ၶႃႈ ယိၼ်းၼၼ်ႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶိုၼ်ႈမႃးၼႄႈ။ ၶႃႈ။ ၸိူင်ႉၼၼ်ၼႃႇ။ ၶႃႈ မႂ်ႇသုင်ၶႃႈ ၼႃႇ။ ပီႈၼွင်ႉၵေႃႈလီ ၶႃႈဝႃႈ ၵူဝ်ဢမ်ႇယိၼ်းၼႆ ၶႃႈတၵ်ႉသဵင် ပေႃးယိၼ်းၵေႃႈလီၶႃႈ ၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်။ မိူဝ်ႈၼႆႉ တေဢဝ်လွင်ႈႁႅင်းထၢတ်ႈတူဝ်ၼပ်ႉ ပိူၼ်ႈႁွင်ႉဝႃႈ ယုၵ်ႉၵဝ်ႈၼႃႇ ပိူၼ်ႈႁွင်ႉဝႃႈ ယုၵ်ႉၵဝ်ႈ။ မိူဝ်ႈပၢၼ် ဢၼ်ပူၼ်ႉမႃးၼၼ်ႉ ပိူၼ်ႈႁွင်ႉဝႃႈ ယုၵ်ႉပႅတ်ႇ။ ပေႃးတူဝ်ၸဵတ်းၵေႃႈ ပေႃးတူဝ်ၸဵတ်းၼႆႉၵေႃႈ တေပဵၼ်ၸိူင်ႉၼင်ႇ ၵႅတ်ႉသႅတ်ႉ ၼႃႇ ၵႅတ်ႉသႅတ်ႉ ၸီႇတီႇ ပဵၼ်ၼႆၶႃႈ။ ပေႃးတူဝ်ၸဵတ်းၼႃႇ တေပဵၼ်ဢၼ်ပူၼ်ႉၵႂႃႇယဝ်ႉ။ ၵမ်းၼႆႉ ပေႃးပဵၼ်တူဝ်ပႅတ်ႇၼႆႉ တေပဵၼ်လွင်ႈႁဵတ်းယႃႈ လွင်ႈႁဵတ်းယႃႈမဝ်းၵမ်တင်းလူင် ၼႂ်းပၢၼ်တူဝ်ပႅတ်ႇၼႆႉ တေႁိူဝ်ႈႁိူင်း ယႃႈမဝ်းၵမ်တင်းလူင်ၼႆႉ ၶၢႆလီ ယဝ်ႉၵေႃႈ ႁိူဝ်ႈႁိူင်းပိူင်းသႂ်ၼေႃႈ ၼႂ်းပၢၼ်တူဝ်ပႅတ်ႇ။ ၵမ်းၼႆႉ မၼ်းသဵင်ႈၵႂႃႇယဝ်ႉၶႃႈ မၼ်းသဵင်ႈယုၵ်ႉၵႂႃႇ ပေႃးသဵင်ႈယဝ်ႉၼႆ ၵမ်းၼႆႉ မႃးထိုင်ပၢၼ်တူဝ်ၵဝ်ႈၶႃႈ ပိူၼ်ႈဝႃႈ ယုၵ်ႉၵဝ်ႈ ၼႃႇ ယုၵ်ႉၵဝ်ႈ။ ပေႃးယုၵ်ႉၵဝ်ႈၼႆႉ ဢၼ်တီႈဢမ်ႇလီၼႆႉ တေႁၢႆမူတ်းၶႃႈ။ မၼ်းတေႁၢႆၵႂႃႇၸိူင်ႉႁိုဝ်ၼႆ သူၸဝ်ႈပေႃးတူၺ်းလႃႈ မၼ်းတေဢမ်ႇမီးၵူၼ်းၵိၼ်မၼ်းၼႃႇ၊ မီးၵူၼ်းၽုၵ်ႇ ဢမ်ႇမီးၵူၼ်းၵိၼ်၊ မီးၵူၼ်းႁဵတ်း ဢမ်ႇမီးၵူၼ်းသိုဝ်ႉ ႁဵတ်းၼႆၵေႃႈ မၼ်းၵေႃႈ သၽႃႇဝမၼ်း မၼ်းသဵင်ႈၵႂႃႇႁင်းၵူၺ်းၶႃႈ။ ပေႃးထိုင်ပၢၼ်တူဝ်ပႅတ်ႇၼႆႉ မူတ်းၵႂႃႇၼႆႉ ပေႃးပၢၼ်တူဝ်ၵဝ်ႈၼႆႉမႃးၼႆႉ တေပဵၼ်ဢၼ်လီၶႃႈ။ တူဝ်ၵဝ်ႈၼႆႉ တူဝ်ၵဝ်ႈၼႆႉ တေပဵၼ်ဢၼ်လီ တေႁိူဝ်ႈႁိူင်းပိူင်းသႂ်။ မိူဝ်ႈလဵဝ်ၼႆႉ လိူမ်ႈႁၼ်ယဝ်ႉၼႃႇ လိူမ်ႈႁၼ်ယဝ်ႉ တူဝ်ၵဝ်ႈၼႆႉ။ မိူၼ်ၸိူင်ႉၼင်ႇ ၵူၼ်းဢၼ်တိုၵ်းၵၼ်ၼႆႉ ပိူၼ်ႈၶဝ်ႈၵႂႃႇၸူးၵၼ်ၼႃႇ တေႃႈလဵဝ်ၼႆႉ ၵူၼ်းၼႆႉ ပိူၼ်ႈဝႆႉၵႃႈၶၼ် ၵူၼ်းၼိုင်ႈၵေႃႉၼႆႉ ဝႆႉၵႃႈၶၼ် ပိူၼ်ႈၶဝ်ႈၵႂႃႇၸူးၵၼ်ၼႃႇ ပိူၼ်ႈလႅၼ်ႈၵႂႃႇၸူးၵၼ်ၼႃႇ ပိူၼ်ႈဢဝ်တူၼ်း ၵႂႃႇပွႆႇမၢၵ်ႇသႂ်ႇၵၼ်ၶႃႈ။ ပိူၼ်ႈၸႂ်ႉတူၼ်းၼေႃႈ ၵိပ်ႈမၢၵ်ႇႁႂ်ႈၵႂႃႇပွႆႇသႂ်ႇၵၼ်။ ၽႂ်လႂ်မီးၵႃႈလႂ်ၵေႃႈ ၵႂႃႇပွႆႇသႂ်ႇၵၼ်ၼႃႇ။ ၶဝ်တေႁဵတ်းၸိူင်ႉၼႆတီႈၼႂ်းၵႃႈၼႃႈၼႆႉ။ ဢၼ်ၼႆႉၼႃႇ ပိူၼ်ႈႁွင်ႉဝႃႈတူဝ်ၵဝ်ႈ။ တူဝ်ၵဝ်ႈၼႆႉ မၼ်းပွင်ႇဝႃႈ ထႅၵ်ႉၼူဝ်ႇလူဝ်ႇၸီႇ ဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆႉ တေႁိူဝ်ႈႁိူင်းပိူင်းသႂ်။ ၶိူင်ႈၸႂ်ႉ ၶူဝ်းတိုဝ်း ၶိူင်ႈယိပ်း ၵူႈပိူင်ပိူင်ၼႆႉ တေၶိုတ်းၵၢပ်ႈလိူဝ်ၵဝ်ႇ တေၶိုတ်းၵၢပ်ႈလိူဝ်ၵဝ်ႇဢႃႈ။ မိူၼ်ၸိူင်ႉၼင်ႇ ပပ်ႉလိၵ်ႈၼႆႉ မိူဝ်ႈၵူႈပွၵ်ႈၶၢႆလီၵႄႈ မိူဝ်ႈလဵဝ်ၼႆႉ ၵူၼ်းဢၢၼ်ႇၵႄႈၵႂႃႇ ၵွပ်ႈပိူဝ်ႈဝႃႈ ပၢၼ်တူဝ်ပႅတ်ႇၼၼ်ႉ သဵင်ႈၵႂႃႇ။ ၵမ်းၼႆႉ မႃးတူဝ်ၵဝ်ႈၼႆႉ မၼ်းၸႂ်ႉၼႂ်းၽူင်းမူတ်းဢႃႈ ၸႂ်ႉၼႂ်းၽူင်းမူတ်းဢႃႈ ၼႃႇ။ ဢီႈသင်ၵေႃႈ ၸႂ်ႉၼႂ်းၽူင်းမူတ်း ပပ်ႉလိၵ်ႈပပ်ႉလၢႆး ၵူၼ်းဢၢၼ်ႇၵႄႈၵႂႃႇ ၼႆႉ ပေႃးပၢၼ်တူဝ်ၵဝ်ႈမႃးထိုင် တူဝ်ၵဝ်ႈၼႆႉ ပွင်ႇဝႃႈ ဢၼ်ၶိုတ်းၵၢပ်ႈၶိုတ်းပၢၼ် တေပေႃႇမႃးတိၵ်းတိၵ်း၊ ဢၼ်ဢမ်ႇၶိုတ်းၵၢပ်ႈ ဢၼ်ပဵၼ်သီၵဝ်ႇသဝ်ႈဝဝ်းမွင်တင်းလၢႆ တေႁၢႆၵႂႃႇ။ ဢၼ်ပဵၼ်ပၢႆးမၢၵ်ႈမီး ဢၼ်ပိူၼ်ႈယၢမ်ႈႁဵတ်းသေလႆႈဢွင်ႇ တီႈပူၼ်ႉမႃးၼႃႇ မၼ်းၵေႃႈတေသုတ်းသဵင်ႈၵႂႃႇ မၢင်မဵဝ်းမၢင်လွင်ႈၼႃႇ။ ၵၢၼ်မၢၵ်ႈမီးမၢင်မဵဝ်းသမ်ႉ တေပေႃႇမႃးမႂ်ႇ ဢၼ်ၶိုတ်းၵၢပ်ႈလိူဝ်ၵဝ်ႇ ဢၼ်ၶႅမ်ႉလိူဝ်ၵဝ်ႇ ဢၼ်ၵျႃႉလိူဝ်ၵဝ်ႇ တေပေႃႇမႃးမႂ်ႇ။ ၼႆႉပဵၼ်တူဝ်ၵဝ်ႈၼႃႇ ပိူၼ်ႈဝႃႈယုၵ်ႉၵဝ်ႈ။ ပေႃးႁဝ်းမႃးတူၺ်းၼႂ်းပၢၼ်ယုၵ်ႉၵဝ်ႈၼႆႉ ႁဝ်းမႃးတူၺ်းမၢႆၽူင်း၊ မၢႆၽူင်းၼႆႉ မိူဝ်ႈၵူႈပွၵ်ႈၼႆႉ ပေႃးၽႂ်မီးတူဝ်ပႅတ်ႇၼႆႉ ပဵၼ်သထေးၼႃႇ မိူဝ်ႈပူၼ်ႉမႃးၼႃႇ။ ပေႃးၽႂ်မီးတူဝ်ပႅတ်ႇၼႆႉ ပဵၼ်သထေး ပဵၼ်ၵူၼ်းမီး ဝႃႈၼႆၵၼ်။ မိူင်းဝၼ်းတူၵ်းၵေႃႈဝႃႈၼၼ်၊ မိူင်းဝၼ်းဢွၵ်ႇၵေႃႈဝႃႈၼၼ်၊ မိူင်းႁဝ်းၵေႃႈဝႃႈၼၼ်၊ မိူင်းတီႈႁဝ်းယူႇၼႆႉၼႃႇ။ ၵမ်းၼႆႉ တင်ႈတႄႇၼႆႉၵႂႃႇၼႆႉ လွင်ႈလႅၵ်ႈလၢႆႈ ပဵၼ်သၽႃႇဝ ပေႃႇမႃးယဝ်ႉ။ မိူဝ်ႈၵူႈပွၵ်ႈၼႆႉ လူမ်းၼႆႉ လုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇ။ မိူဝ်ႈၵူႈပွၵ်ႈၶႃႈၼႃႇ လူမ်းၼႆႉ သၽႃႇဝမၼ်းၼႆႉ လုၵ်ႉဢဝ်တၢင်းၸၢၼ်းၼႆႉ ၵႂႃႇတၢင်းႁွင်ႇသိုဝ်ႈသိုဝ်ႈ။ ပေႃးႁိူၼ်းၽႂ်ဝၢႆႇတၢင်းၸၢၼ်းၼႆႉ ပဵၼ်သထေး ႁႃၵိၼ်ငၢႆႈ ဝႃႈၼႆၵၼ်ၶႃႈ။ ၵမ်းၼႆႉသမ်ႉ ပေႃးဝႃႈ ပၢၼ်ယုၵ်ႉၵဝ်ႈဢေႃႈၼႆသမ်ႉ လူမ်းၼႆႉၼႃႇ မၼ်းတေလုၵ်ႉတၢင်းႁွင်ႇ ၵႂႃႇတၢင်းၸၢၼ်းၶႃႈ ၵမ်းၼႆႉ။ လူမ်းၼႆႉ တေလုၵ်ႉတၢင်းႁွင်ႇ ၵႂႃႇတၢင်းၸၢၼ်း တေပဵၼ်လူမ်းလီ မၢၵ်ႈမီး ၵမ်းၼႆႉ။ ၵူၼ်းႁိူၼ်းဢၼ်ဝၢႆႇၵႂႃႇတၢင်းႁွင်ႇ တေလႆႈလူမ်းလီ ၵၢၼ်မၢၵ်ႈမီးတေၶႅမ်ႉ ႁႃၵိၼ်ငၢႆႈ ဢမ်ႇၼႆ။ ၵမ်းၼႆႉ ပေႃးဝႃႈ ၼႃႈႁိူၼ်းႁဝ်းဝၢႆႇတၢင်းၸၢၼ်း ႁဝ်းယၢမ်ႈၽုၺ်ႇၽၵ်းတူႁပ်ႉလူမ်းတဵမ်ၸဝ်ႉၼႆႉ တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉ ယုၵ်ႉၵဝ်ႈၼႆႉ ႁဝ်းလူဝ်ႇလႆႈၽုၺ်ႇ ႁူးလူမ်း ဢၼ်မီးၽၢႆႇတၢင်းႁွင်ႇ ၵႆႉၵႆႉၽုၺ်ႇပၼ်။ ပေႃးဝႃႈလူမ်းလီ လူမ်းဢၼ်မီးလၢပ်ႈ လူမ်းဢၼ်ႁႃၵိၼ်ငၢႆႈ မၼ်းတေလုၵ်ႉတၢင်းႁွင်ႇမႃး။ မၼ်းလႅၵ်ႈလၢႆႈၸိူင်ႉၼၼ်။ လူမ်းၵေႃႈလႅၵ်ႈလၢႆႈတၢင်း ယဝ်ႉၵေႃႈ တူဝ်ၼပ်ႉၵေႃႈ သုတ်းသဵင်ႈၵႂႃႇ ပဵၼ်ၸုပ်ႈပဵၼ်ၸုပ်ႈ။ မိူဝ်ႈလဵဝ်ၼႆႉ ပွင်ႇဝႃႈ ယုၵ်ႉၵဝ်ႈ။ ၼႂ်းယုၵ်ႉၵဝ်ႈၼႆႉ ဢႁၢင်ႇတေၶႅမ်ႉလိူဝ်ပိူၼ်ႈ၊ တူဝ်ၼပ်ႉဢၼ်လႂ်ၶႅမ်ႉလိူဝ်ပိူၼ်ႈ ၼႂ်းယုၵ်ႉၵဝ်ႈၼႆႉ။ တင်ႈတႄႇၼႆႉၵႂႃႇၼႆႉ ၵူၼ်းတေၵျိူၵ်ႈ ၸိူင်ႉၼႆ ၼမ်လိူဝ်ပိူၼ်ႈ။ ယဝ်ႉသေဢမ်ႇၵႃး ၵူၼ်းဢၼ်ၸႂ်ႉတူဝ်ၼပ်ႉၸိူင်ႉၼႆၼႆႉ တေလႆႈငိုၼ်းလီလိူဝ်ပိူၼ်ႈ တေပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈပဵၼ်ယုၵ်ႉမၼ်းၼႃႇ။ ပေႃးၵမ်းမႃးၼႆႉ ပိူၼ်ႈဝႃႈ ၵၢပ်ႈပၢၼ်ထိုင်ဢႃႉ ၼႃႇ။ ၵႂၢမ်းထႆးၼႆႉဝႃႈ ယုၵ်ႉ ယုၵ်ႉပႅတ်ႇ ယုၵ်ႉၵဝ်ႈ။ ၵႂၢမ်းမၢၼ်ႈၵေႃႈဝႃႈ ၵၢပ်ႈပၢၼ်ထိုင်ဢႃႉ။ ၵႂၢမ်းတႆးႁဝ်းၵေႃႈဝႃႈၼၼ်ၼႃႇ။ ၵၢပ်ႈပၢၼ်မၼ်းထိုင်တူဝ်ၵဝ်ႈ။ ပေႃးၵၢပ်ႈပၢၼ်တူဝ်ၵဝ်ႈမႃးထိုင်ယဝ်ႉၼႆ တူဝ်ၼပ်ႉ တီႈလႂ်ၵေႃႈယဝ်ႉ၊ မၢႆၵႃးၵေႃႈယဝ်ႉ၊ မၢႆႁိူၼ်းၵေႃႈယဝ်ႉ၊ မၢႆၽူင်းၵေႃႈယဝ်ႉ၊ မၢႆၸၢၵ်ႈလၢတ်ႈၵေႃႈယဝ်ႉ၊ ပေႃးၽႂ်မီး ဢၼ်တီႈၶႃႈတႅမ်ႈလူင်းမႃးၼႆႉ တေပဵၼ်ၵူၼ်းဢၼ်ၽိသဵတ်ႇ လိူဝ်ပိူၼ်ႈတၢင်ႇၵေႃႉ။ ၵူၺ်းၵႃႈ တူဝ်ၼပ်ႉၼႆႉ မၼ်းမီးယူႇ မၢႆၽူင်းၼႆႉ မၼ်းမီးယူႇ 10 တူဝ်၊ မၼ်းတေလႆႈလီတင်း 10 တူဝ်။ မၼ်းၸႂ်ႈဝႃႈ လီသၢမ်တူဝ်ၵေႃႈ ပေႃးၵေႃႈၸႂ်ႈ၊ တေလႆႈလီတင်း 10 တူဝ်။ ၵမ်းၼႆႉ ႁဝ်းမႃးတူၺ်း တူဝ်ၼပ်ႉဢၼ်တေပၼ်ၽွၼ်းလီ ၵူၼ်းႁဝ်း ၼမ်လိူဝ်ပိူၼ်ႈ တင်ႈတႄႇၼႆႉၵႂႃႇၼႆႉသမ်ႉ ၼႂ်းယုၵ်ႉၵဝ်ႈၼႆႉ တေပဵၼ်တူဝ်လႂ်လၢႆလၢႆ။ ၽူႈလုင်းသြႃႇတႅမ်ႈမႃးသီႇတူဝ် တႅမ်ႈမႃးသီႇၸုမ်း။ ၸုမ်းထီႉၼိုင်ႈ 5 6 9၊ 5 6 9။ ဢၼ်ၼႆႉ ပေႃးဝႃႈ ၼႂ်းတူဝ်ၼပ်ႉဢၼ်တင်းသဵင်ႈၼႆႉ တူဝ်ႁႃႈၼႆႉ ပဵၼ်ၶူးပိူၼ်ႈၼေႃႈ။ တူဝ်ႁႃႈၼႆႉ တူဝ်ႁႃႈၼႆႉ ပဵၼ်သြႃႇပိူၼ်ႈမူတ်းဢႃႈ။ တူဝ်ႁႃႈၼႆႉ ပဵၼ်ၶူးပိူၼ်ႈမူတ်း ပဵၼ်သြႃႇပိူၼ်ႈမူတ်းမူတ်းဢႃႈ တူဝ်ႁႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၸႂ်ႉ သင်ဝႃႈႁၼ် သင်ဝႃႈႁႃလႆႈၼေႃႈ ပေႃးဝႃႈႁႃလႆႈ တူဝ်ႁႃႈၼႆႉ ယႃႇႁႂ်ႈလုတ်ႇ ႁႂ်ႈပႃးတိၵ်းတိၵ်း။ မိူၼ်ၸိူင်ႉလုင်းသြႃႇတႅမ်ႈမႃးမိူဝ်ႈၼႆႉ တေမီး 569၊ 659၊ 956၊ 965။ ဢၼ်တီႈဢမ်ႇပႅတ်ႈ ဢမ်ႇၽၢတ်ႇၵၼ်လႆႈ ၶဝ်သၢမ်တူဝ်ၼႆႉ တင်ႈတႄႇၼႆႉၵႂႃႇၼႆႉ ဢမ်ႇၽၢတ်ႇၵၼ်လႆႈ။ ပေႃးၽႂ်လႂ်မီးၵေႃႈ တေလႆႈႁပ်ႉၽွၼ်းလီမၼ်း ပဵၼ်ၽိသဵတ်ႇ ၼမ်လိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ ၵၢမ်ႇလီ လၢပ်ႈလီ ၵၢၼ်ငိုၼ်းလီ တွၼ်းတူဝ်း တူဝ်းတွၼ်းလိူဝ်ပိူၼ်ႈ ၼၼ်ႉ။ 56၊ 65 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းမေႃၶိုင်မေႃပွင် ပဵၼ်ၵူၼ်းမေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်လဵဝ်ၵၼ်။ 56 ၼႆႉၼႃႇ၊ 56၊ 65 ၼႆႉ။ 69၊ 96 ၼႆႉ လႆႈငိုၼ်းလီ လႆႈငိုၼ်းလီ လႆႈငိုၼ်းငၢႆႈ ငိုၼ်းမႃးတႃႇသေႇ ငိုၼ်းၶၢတ်ႇမိုဝ်း။ ပေႃးၸိူင်ႉၼၼ်ၵေႃႈ တင်ႈတႄႇၼႆႉၵႂႃႇၼႆႉ လွင်ႈလႅၵ်ႈလၢႆႈ ႁႅင်းထၢတ်ႈတူဝ်ၼပ်ႉၵေႃႈ လႅၵ်ႈလၢႆႈမႃးယဝ်ႉ။ ပေႃးႁဝ်း လဵပ်ႈႁဵၼ်း လွင်ႈၵိၼ် လွင်ႈယမ်ႉ လွင်ႈႁဵတ်း လွင်ႈသၢင်ႈ လွင်ႈပၢႆးမၢၵ်ႈမီး ပုၼ်ႉၼႆႉ ႁဝ်းတေလႆႈႁၼ်ဝႃႈ ဢၼ်ၶိုတ်းၵၢပ်ႈလိူဝ်ၵဝ်ႇၼၼ်ႉ တေပေႃႇမႃးတိၵ်းတိၵ်းၶႃႈယဝ်ႉ ၼႂ်းၵၢၼ်ၼႃႈ။ ၶိုတ်းၵၢပ်ႈလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇ ဢမ်ႇဝႃႈၶိူင်ႈၸႂ်ႉၶူဝ်းတိုဝ်း ဢမ်ႇဝႃႈၶိူင်ႈၵိၼ်တၢင်းယမ်ႉ တေၶိုတ်းၵၢပ်ႈလိူဝ်ၵဝ်ႇ ပေႃးဝႃႈပဵၼ်တူဝ်ပၢၼ်ၵဝ်ႇ ယုၵ်ႉၵဝ်ႇ။ ၵဝ်ႈၼႆႉ မၼ်းၸႂ်ႈၵဝ်ႈတူဝ်လဵဝ်ၼႃႇ၊ မၼ်းပဵၼ်ၵဝ်ႈၸိူင်ႉၼႆၶႃႈ။ 956၊ 965၊ 569၊ 659၊ 956၊ 965 မၼ်းတေလႆႈယူႇၸွမ်းၵၼ်ၸိူင်ႉၼႆ မၼ်းၸင်ႇၵွႆႈမီးၽွၼ်းလီၶႃႈၼႃႇ။ မၼ်းၸႂ်ႈဝႃႈၵဝ်ႈလၢႆလၢႆၼႃႇ၊ မၼ်းၸႂ်ႈၵဝ်ႈလၢႆလၢႆ။ ပေႃးပဵၼ်တူဝ်ၵဝ်ႈၼႆၵေႃႈ မၼ်းတေလႆႈပႃး ပေႃႇရိဝၢၼ်းမၼ်းၼႃႇ၊ ပေႃႇရိဝၢၼ်းမၼ်းၵေႃႈ ဢၶျွႆႇဢယၢၼ်ႇမၼ်းၼၼ်ႉၼႃႇၼေႃႈ၊ တေလႆႈပႃး မၼ်းတေလႆႈၶိုၼ်ႈၸွမ်းၵၼ်ၶႃႈၼႆႉ။ သၢမ်တူဝ်ၼႆႉ တတ်းပႅတ်ႈလႆႈတူဝ် မၼ်းတေလႆႈၵိုၵ်းၵပ်းၸပ်းၵၼ်ယူႇ မိူၼ်ၸိူင်ႉလုင်းသြႃႇတႅမ်ႈဝႆႉ ႁဵတ်းၸိူင်ႉၼႆ ၸႂ်ႉတၢင်းၵႆႁၼ်ၽွၼ်းလီၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၼႂ်းယုၵ်ႉၵဝ်ႈ တင်ႈတႄႇၼႆႉၵႂႃႇၼႆႉ ပေႃးၽႂ်ၸႂ်ႉၽူင်းၼႃႇ ၵေႃႈလိူၵ်ႈၸႂ်ႉၸိူင်ႉၼႆၶႃႈၼႃႇ။ တေလႆႈမိူၼ်ၼင်ႇႁဝ်းႁပ်ႉတွၼ်ႈ ငိုၼ်းမႂ်ႇၶမ်းမႂ်ႇ ၶဝ်ႈမႃးၸူးႁဝ်း၊ လၢပ်ႈမႂ်ႇ ၶဝ်ႈမႃးၸူးႁဝ်း၊ ၼႃႈၵၢၼ်မႂ်ႇ တၢင်းႁူႉမႂ်ႇ ပိင်ႇၺႃႇမႂ်ႇ မႃးၸူးႁဝ်း၊ ဢၼ်လီလီ ဢၼ်လီလီ တၢင်းၵျေႃႇၸႂ်သိူဝ်းၸႂ် တေၶဝ်ႈမႃးၸူးႁဝ်းၼႃႇ။ ၵေႃႈပေႃးၸိူင်ႉၼၼ်လႄႈ ဢဝ်မႃးတၢင်ႇလၢတ်ႈၼႄၵၼ် လွင်ႈႁႅင်းထၢတ်ႈတူဝ်ၼပ်ႉ။ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈလႆႈမၢႆၽူင်းလီလီ ၵပ်းသိုပ်ႇမႃးတီႈၶႃႈ။ ၶႃႈပဵၼ်ၵူၼ်းၶၢႆမၢႆၽူင်းလီ ပိူဝ်ႇထူဝ်းရသပ်းဢၼ်လီလီ မၢႆၽူင်းလီလီၼႃႇ ၶႃႈႁဝ်းတေလိူၵ်ႈပၼ်သူၸဝ်ႈ ႁႂ်ႈသူၸဝ်ႈလႆႈၸႂ်ႉမၢႆၽူင်းလီ။ ပေႃးၸႂ်ႉမၢႆၽူင်းလီၼႆ ႁႃငိုၼ်းငၢႆႈ ယူႇလီၵိၼ်ဝၢၼ် လွတ်ႈၽေး တူဝ်ၵျေႃႇၸႂ်ၵျေႃႇ တၢင်းႁၵ်ႉလီ ၼႃႈႁိူၼ်းလီ မီးပႃႇရမီႇ မီးဢမ်းၼၢတ်ႈ ၼႃႇ မီးၵူၼ်းၸွႆႈ မီးၵူၼ်းႁၵ်ႉ ၵူႈၽၢႆႇၵူႈတၢင်း ပဵၼ်ၸိူင်ႉၼၼ်ၶႃႈဢေႃႈ။ ဢၼ်ၼၼ်ႉၵေႃႈ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈလႆႈ ပိူဝ်ႇထူဝ်းရသပ်းမႂ်ႇမႂ်ႇ ၽႂ်ၶႂ်ႈလႆႈပိူဝ်ႇထူဝ်းလီလီ မၢႆၽူင်းလီလီၵေႃႈ ၵပ်းသိုပ်ႇမႃးတီႈၶႃႈၼႃႇ။ ၶႃႈၶႃႈ တေလိူၵ်ႈပၼ်သူၸဝ်ႈ ဢၼ်ၶႅမ်ႉၶႅမ်ႉ ႁႂ်ႈမႅၼ်ႈၸွမ်းၼႃႈၵၢၼ်သူၸဝ်ႈ ႁႂ်ႈမႅၼ်ႈၸွမ်းဝၼ်းၵိူတ်ႇသူၸဝ်ႈ ႁႂ်ႈမႅၼ်ႈၸွမ်း ၸူဝ်ႇၸတႃႇ မႁႃႇပုတ်ႉတႅင်ႇသူၸဝ်ႈၼႃႇ။ ပေႃးဝႃႈ မႅၼ်ႈၸွမ်းမႁႃႇပုတ်ႉတႅင်ႇႁေ ၸူဝ်ႇၸတႃႇႁေ ဝၼ်းၵိူတ်ႇႁေ မႅၼ်ႈၸွမ်းၼၢမ်ႇႁေ မႅၼ်ႈၸွမ်းၼႃႈၵၢၼ်ႁေ ပေႃးၼႆ ၶႅမ်ႉထူၼ်ႈၼႃႇ ၼႃႇ လီၵူႈမဵဝ်းၶႃႈ ၼႃႇ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈၵေႃႈ ဢွၵ်ႇမႃးလၢတ်ႈလွင်ႈ ႁႅင်းထၢတ်ႈတူဝ်ၼပ်ႉ ယုၵ်ႉၵဝ်ႈ ဢိတ်းဢွၼ်ႇဢွတ်းၼိုင်ႈၵၼ်ၼႆၶႃႈ။ ပေႃးၶႂ်ႈႁူႉၼမ်ၼမ်ၵေႃႈ လဵပ်ႈႁဵၼ်းထႅင်ႈၶႃႈၼႃႇ။ ယိၼ်းၸူမ်းၶႃႈ၊ ၶွပ်ႈၸႂ်ၶႃႈ၊ မႂ်ႇသုင်ၶႃႈ။